မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 7 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇၶမ်း မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းၵေႃႈဝႃႈ တၢင်းႁူႉတၢင်းႁၼ်ၵေႃႈဝႃႈ ၵဵဝ်ႇၵပ်းလူၺ်ႈလွင်ႈတိၼ်သိၼ်ႈမႄႈၼႆဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၵူၼ်းမၢင်ၵေႃႉ မၢင်ၵူၼ်းမၢင်ၸိူဝ်းၶႃႈၼေႃႈ ပိူၼ်ႈၵေႃႈမီးလွင်ႈတၢင်းယုမ်ႇယမ် ၵဵဝ်ႇလူၺ်ႈလွင်ႈတိၼ်သိၼ်ႈမႄႈ ယုမ်ႇဝႃႈပဵၼ်မင်ႇၵလႃႇလီ တွၼ်ႈတႃႇၽူႈလႂ်ၽႂ်သေဢမ်ႇဝႃႈ ပေႃးဝႃႈမီးဝႆႉၵိုၵ်းတူဝ်ပေႃးၼႆၸိုင် တေႁဵတ်းႁႂ်ႈၵူၼ်းၵေႃႉၼၼ်ႉ လွတ်ႈၽေးလွတ်ႈလၢၼ်ႇၵႂႃႇတီႈလႂ်တၢင်းလႂ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ၵွပ်ႈၼၼ်လႄႈ မၢင်တီႈမၢင်တွၼ်ႈၼႆႉ ပိူၼ်ႈၵေႃႈၼႄႉၼမ်းဝႃႈ ဢဝ်တိၼ်သိၼ်ႈမႄႈၼႆႉ မႃးၵူဝ်းၵွႆႇၼႆၵေႃႈ တေပဵၼ်မင်ႇၵလႃႇ တွၼ်ႈတႃႇတူဝ်ၸဝ်ႈၵဝ်ႇၼႆၶႃႈ။ ၸွမ်းၼင်ႇလွင်ႈတၢင်းယုမ်ႇယမ် ၸဵမ်မိူဝ်ႈပၢၼ်မိူဝ်ႈၵွၼ်ႇပုၼ်ႉ မီးဝႆႉၶႃႈၼေႃႈ။ မိူဝ်ႈဝႃႈတေၵႂႃႇယွၼ်းတိၼ်သိၼ်ႈမႄႈဢၼ်ဝႃႈၼၼ်ႉၼႆၵေႃႈ ႁဵတ်းမိူၼ်ၸိူင်ႉဝႃႈ ၵႂႃႇၵၼ်ႇတေႃးၼၼ်ႉၼႃႇၼေႃႈ၊ ၵႂႃႇၵၼ်ႇတေႃးမႄႈ ဢဝ်တၢင်းမွၵ်ႇဢွၼ်ႇႁၢင်ႈႁႂ်ႈၼႆ ၵႂႃႇႁဵဝ်ႈၵေႃႈ ယွၼ်းတိၼ်သိၼ်ႈမႄႈ ႁဵတ်းၸိူင်ႉၼႆဢေႃႈ။ ဢဝ်မႃးဝႆႉၵိုၵ်းတူဝ်ၶႃႈ။ မၢင်ၸိူဝ်းၼႆၵေႃႈ တေဢဝ်မႃးသႂ်ႇဝႆႉၼႂ်း ၶႅပ်းၶမ်း ၶႅပ်းတွင်း ၶႅပ်းငိုၼ်းႁေ ႁွႆႈၶေႃးႁႃႉ။ မၢင်ၸိူဝ်းၼႆၵေႃႈ တေဢဝ်မႃးဝႆႉၸွမ်းထုင်ၸွမ်းထွင်း ၸွမ်းသိူဝ်ႈၸွမ်းၶူဝ်း လႆႈၸိူင်ႉၼႆၶႃႈ။ ၵေႃႈမီးလွင်ႈတၢင်းယုမ်ႇယမ်ဝႃႈ မဵတ်ႉတႃႇမႄႈ ပႃႇရမီႇမႄႈၼႆႉၶႃႈၼႃႇ တေၸွမ်းၵုမ်းၸွမ်းႁူမ်ႇပၼ် ႁႂ်ႈလုၵ်ႈလၢင်းၼၼ်ႉ ၵႂႃႇတီႈလႂ်တၢင်းလႂ်ၼႆၵေႃႈ တေလွတ်ႈၽေးလွတ်ႈလၢၼ်ႇၶႃႈ။ လိူဝ်သေၼၼ်ႉၵေႃႈ ႁႄႉၵင်ႈလႆႈပႃး လွင်ႈဢမင်ႇၵလႃႇ လွင်ႈဢမ်ႇလီတင်းသဵင်ႈတင်းလူင်လႄႈ လွင်ႈဢၼ်ပိူၼ်ႈႁဵတ်းသႂ်ႇ ဢတၢတ်ႈဢၸူၼ်း ဝႃႈႁၢင်ႈဝႃႈ ႁဵတ်းၸိူင်ႉၼႆ လႆႈပႃးထႅင်ႈ လူးၵွၼ်ႇယဝ်ႉ ႁဵတ်းၸိူင်ႉၼႆဢေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း လွၵ်းလၢႆးသမ်ႉ တေႁဵတ်းၸိူင်ႉႁိုဝ်ၶႃႈလႃႇၼေႃႈၼႆၶႃႈ။ ၵေႃႈႁႂ်ႈလုၵ်ႈၼႆႉၶႃႈၼႃႇ ဢဝ်တၢင်းမွၵ်ႇမႆႉၶႃႈ မွၵ်ႇမႆႉသင်သေဢမ်ႇဝႃႈၼၼ်ႉၶႃႈၼႃႇၼေႃႈ ၶဝ်ႈၵႂႃႇၵၼ်ႇတေႃး ၵႂႃႇဝႆႈမႄႈၶႃႈ။ ၵႂႃႇၵၼ်ႇတေႃးၵႂႃႇဝႆႈ မိူၼ်ၸိူင်ႉဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃး ယၢမ်ႈလႆႈႁဵတ်းၽိတ်းဢီႈသင်တီႈမႄႈ ဝႃႈသင်ဝႃႈ ႁဵတ်းၸိူင်ႉၼႆၵေႃႈ ႁႂ်ႈပွႆႇဝၢင်းၶႂၢင်းပၼ် ဝႃႈသင်ဝႃႈ ႁဵတ်းၼႆၼေႃႈ။ ၵမ်းၼၼ်ႉၵေႃႈ ႁႂ်ႈၵေႃႉပဵၼ်မႄႈၼႆႉၶႃႈ ၵႅတ်းတိၼ်သိၼ်ႈၼႆႉပၼ် ႁဵဝ်ႈၵေႃႈ ဢူၺ်းၽွၼ်းပၼ်လုၵ်ႈၼေႃႈ။ ၵမ်ႈၼမ်တႄႉၵေႃႈ ပိူၼ်ႈတေဢဝ်ပၼ်လုၵ်ႈ မိူၼ်ၸိူင်ႉဝႃႈ တေဢွၵ်ႇၶၢဝ်းတၢင်းႁႃႉ တေၵႂႃႇႁဵတ်းသၢင်ႈ သင်သေမဵဝ်းမဵဝ်း ႁႂ်ႈလႆႈဢွင်ႇမၢၼ် ဝႃႈသင်ဝႃႈ ၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ မိူဝ်ႈၽွင်းတီႈဢဝ်တိၼ်သိၼ်ႈမႄႈဝႆႉၵိုၵ်းၵပ်းတူဝ်ၼေႃႈ ဢွၼ်တၢင်းတီႈတေဢွၵ်ႇၶၢဝ်းတၢင်း ဝႃႈသင်ဝႃႈ ၸိူင်ႉၼႆၼႆၵေႃႈ ႁႂ်ႈလႆႈတင်ႈၼမေႃးသၢမ်ၵမ်းၼႆၶႃႈၼေႃႈ။ ၼမေႃး တသ်ႉသ ၽၶဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ ၼႆၶႃႈ။ ပေႃးယဝ်ႉၵေႃႈ ႁႂ်ႈဝူၼ်ႉထိုင်မႄႈၼေႃႈ သေယဝ်ႉၵေႃႈ ႁေႃးၵႃႇထႃႇ မႃႇတႃႇပိတု ၵုၼင်ႇ ဢႁင်ႇ ဝၼ်ႇထႃႇမိ ၼႆၼေႃႈ။ ဢမ်ႇၼၼ်ၵေႃႈ တိူင်ႇၵၢဝ်ႇၶႃႈ မိူၼ်ၸိူင်ႉဝႃႈ ယွၼ်းႁႂ်ႈၵုင်ႇမုၼ်မႄႈ ၸွႆႈၵႅတ်ႇၵင်ႈပၼ်လုၵ်ႈၽွင်ႈ ႁႂ်ႈလုၵ်ႈလႆႈလွတ်ႈၽေးလွတ်ႈလၢၼ်ႇသေၵမ်းၶႃႈ ဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆ ႁႂ်ႈလႆႈတိူင်ႇၵၢဝ်ႇၼၼ်ႉၶႃႈၼႃႇၼေႃႈ။ မီးလွင်ႈတၢင်းယုမ်ႇယမ်ဝႃႈ ဢၼ်ဢဵၼ်ႁႅင်းမဵတ်ႉတႃႇ မိူၼ်ၼင်ႇဝႃႈ ၸွမ်းၵုမ်းၸွမ်းႁူမ်ႇပၼ်လုၵ်ႈလၢင်းၼၼ်ႉၶႃႈၼႃႇၼေႃႈ။ လိူဝ်သေၼၼ်ႉၼႆၵေႃႈ လွင်ႈတီႈဢၼ်ဢဝ်တိၼ်သိၼ်ႈမႄႈဝႆႉၵိုၵ်းတူဝ်ၼႆႉ ပေႃးဝႃႈဢဝ်တၢင်းၾၢႆႇပၢႆးသၢႆႈဝႃႈၼႆၵေႃႈ မၼ်းတေၸွႆႈႁဵတ်းႁႂ်ႈလုၵ်ႈလၢင်းၼႆႉ မီးသတိၸိူင်ႉၼႆ။ လုၵ်ႈၼႆႉၵေႃႈ ယူႇဝႃႈယူႇတီႈလႂ်တၢင်းလႂ်ၵေႃႈ ၶဝ်တေဝူၼ်ႉထိုင်ၵူၼ်းတီႈႁိူၼ်း ၶဝ်တေဝူၼ်ႉဝႃႈ တီႈႁိူၼ်းၼႆႉ မီးၵူၼ်းပႂ်ႉမွင်းယူႇ ဢမ်ႇဝႃႈတေလၢတ်ႈတေႁဵတ်းတေသၢင်ႈဢီႈသင်ၵေႃႈ ၶဝ်ၵေႃႈတေတိူဝ်းဝူၼ်ႉၼမ်ၼမ် တေတိူဝ်းသတိ ဝီႇရိယ ဢမ်ႇႁတ်းႁဵတ်းႁွတ်ႈလူင်းၵႂႃႇ ဢမ်ႇႁတ်းႁဵတ်းႁွတ်ႈလွင်ႈဢၼ်တီႈတေၽိတ်းပိူင် ၽိတ်းပၵ်းပိူင် ဝႃႈသင်ဝႃႈ ၸိူင်ႉၼႆ ႁဵတ်းၸိူင်ႉၼႆၶႃႈဢေႃႈ။ ပွင်ႇဝႃႈ လိူဝ်သေမီးလွင်ႈတၢင်းယုမ်ႇယမ်ဝႃႈ မၼ်းထွတ်ႈမႅၼ်ႈ ဝႃႈသင်ဝႃႈ ၸိူင်ႉၼႆယဝ်ႉၼႆ ပေႃးဝႃႈမႃးၵေႃႈ မၼ်းယင်းၸွႆႈၼႂ်းတွၼ်ႈၶွင်ပၢႆးၸႂ် ႁႂ်ႈတိူဝ်းမီးသတိမႃးထႅင်ႈလူးၵွၼ်ႇၼႆၶႃႈ။ ပေႃးဝႃႈႁဝ်းၶႃႈမီးသတိၵိုၵ်းတူဝ်ၼႆ ဢမ်ႇဝႃႈႁဝ်းၶႃႈတေႁဵတ်းတေသၢင်ႈ တေၵႂႃႇတေပႆ ၸိူင်ႉႁိုဝ်ၵေႃႈ ႁဝ်းၶႃႈၵေႃႈ တိူဝ်းမီးလွင်ႈႁူမ်ႇလူမ်ႈလႄႈ လွတ်ႈၽေးၼႆၼၼ်ႉၼႃႇၼေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉ တၢင်ႇဝႆႉၼႆၶႃႈဢေႃႈ။ ပီႈၼွင်ႉႁဝ်းၶႃႈ ထွမ်ႇၶၢဝ်ႇႁူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ပေႃးဝႃႈႁဝ်းၶႃႈမႃးတူၺ်းၼႂ်းတွၼ်ႈၼႆႉတႄႉၵေႃႈ ၵမ်ႈၼမ်ဢၼ်တီႈပိူၼ်ႈတေၸႂ်ႉတိုဝ်းၵၼ်တႄႉၵေႃႈ မိူၼ်ၸိူင်ႉဝႃႈ ၵူၼ်းတီႈတေဢွၵ်ႇၼႃႈသိုၵ်း ႁဵတ်းၸိူင်ႉၼႆၼေႃႈ။ မိူၼ်ၸိူင်ႉဝႃႈ လုၵ်ႉတီႈဝၢၼ်ႈၶႃႈၼေႃႈ လုၵ်ႉတီႈဝၢၼ်ႈၼႆႉ လုၵ်ႉတီႈဝဵင်းၼႆႉ ဢူဝ်ႈ တေၵႂႃႇႁၢပ်ႇထၢမ်းၵၢၼ်ၼႃႇဝႃႈၼႆ မိူဝ်ႈတေဢွၵ်ႇၵႂႃႇၼၼ်ႉၼႆၵေႃႈ ဢဝ်တိၼ်သိၼ်ႈမႄႈၼႆႉ မႃးတိူင်ႇၵၢဝ်ႇယွၼ်းသူးႁေ ဢဝ်တိၼ်သိၼ်ႈမႄႈၵိုၵ်းတူဝ်ၵိုၵ်းၶိင်း ၵႂႃႇၸွမ်းဝႃႈသင်ဝႃႈ ၸိူင်ႉၼႆ ႁဵတ်းၼႆၶႃႈၼႆႉ ၵမ်ႈၼမ်တႄႉၼေႃႈ။ ပေႃးဝႃႈမႃးလၢတ်ႈၵဵဝ်ႇလူၺ်ႈလွင်ႈၼႆႉၼႆ တၢင်းပွတ်းတွၼ်ႈမိူင်းႁဝ်း ၸွင်ႇမီးလွင်ႈတၢင်းယုမ်ႇယမ်ၸိူင်ႉၼႆၶႃႈ။ ၼႂ်းတူင်ႇဝူင်းဢၼ်ပဵၼ်ၵေႃႉသိုၵ်းၵေႃႉႁၢၼ်ၼႂ်းတႆးႁဝ်းၸိူင်ႉၼႆၶႃႈလူး ၸွင်ႇမီးလွင်ႈတၢင်းယုမ်ႇယမ်ၸိူင်ႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈပဵၼ်တၢင်းႁူႉတၢင်းႁၼ်ပွတ်းတွၼ်ႈတွၼ်ႈၼိုင်ႈၶႃႈၼေႃႈ။ လွင်ႈဝႃႈ ပီႈၼွင်ႉၵူၼ်းမိူင်းထႆး ပိူၼ်ႈၵေႃႈမီးလွင်ႈတၢင်းယုမ်ႇယမ်ၸိူင်ႉၼႆဢေႃႈၼႆ ဢဝ်မႃးပၢႆးၼႄပၼ်ပီႈၼွင်ႉႁဝ်းၶႃႈၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းသၢႆငၢႆငဝ်းလၢႆး တီႈမိူင်းတႆးပွတ်းႁွင်ႇၶႃႈၼေႃႈ တီႈဝဵင်းမူႇၸေႊၼႆႉၶႃႈဢေႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈ 7 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ မီးၵူၼ်းဢမ်ႇႁူႉၾၢႆႇသွင်ၵေႃႉ ၸုတ်ႇမၢၵ်ႇထိုမ်ႈသႂ်ႇၼႃႈႁိူၼ်းၵူၼ်းမိူင်း ပွၵ်ႉၶရိတ်ႉယၢၼ်ႇ ဝဵင်းမူႇၸေႊသေ မၢၵ်ႇတႅၵ်ႇတိူဝ်ႉၺႃးၽၵ်းတူႁိူၼ်း လူႉၵွႆၸွမ်းၵမ်ႈၽွင်ႈၼႆယူႇယဝ်ႉၶႃႈ။ မိူဝ်ႈဝၼ်းထီႉ 6 လိူၼ်ထူၼ်ႈ 7 ပီ 2026 ၶၢဝ်းယၢမ်းၵၢင်ၶိုၼ်း 11 မူင်းၶိုင်ႈၼၼ်ႉ မီးၽူႈၸၢႆးသွင်ၵေႃႉ ၶီႇလူတ်ႉၶိူင်ႈ မိူဝ်းၸုတ်ႇမၢၵ်ႇထိုမ်ႈသႂ်ႇၼႃႈႁိူၼ်း ၸၢႆးလူင်မွင်း တီႈပွၵ်ႉၶရိတ်ႉယၢၼ်ႇ ဝဵင်းမူႇၸေႊသေ မၢၵ်ႇတႅၵ်ႇတိူဝ်ႉၺႃးၽၵ်းတူလူင်ၼႃႈႁိူၼ်း လူႉၵွႆၸွမ်းၵမ်ႈၽွင်ႈ ၵူၼ်းႁိူၼ်းတႄႉၵေႃႈ လွတ်ႈၽေးလီၵူႈၵေႃႉ ဢမ်ႇမီးလွင်ႈလႆႈလူႉသဵင်ႈမၢတ်ႇၸဵပ်းသင်ၼႆယူႇၶႃႈ။ ၸၢႆးလူင်မွင်းၼႆႉ ပဵၼ်ၸဝ်ႈလၢၼ်ႉၶမ်း သဵင်ႇၽူးၼႆႉၼေႃႈ သဵင်ႇၽူးလႄႈ ပိုတ်ႇဝႆႉပႃးႁူင်းႁဵၼ်းသွၼ်လိၵ်ႈၸၼ်ႉဢွၼ်ႇ ၼႂ်းဝဵင်းမူႇၸေႊသေ မိူဝ်ႈပူၼ်ႉမႃး ဝၼ်းထီႉ 4 လိူၼ်ထူၼ်ႈ 7 ၼၼ်ႉၵေႃႈ မီးၸုမ်းယိပ်းၵွင်ႈၵၢင်ႇၸုမ်းၼိုင်ႈ မႃးယွၼ်းၵဵပ်းၶွၼ်ႇတီႈႁူင်းႁဵၼ်းမူႇၸူဝ်ႇမၼ်းၸၢႆးသေ မၼ်းၸၢႆးလႆႈသွင်ႇၶွၼ်ႇပၼ် လၢႆမူႇလၢႆၸုမ်းၼမ်ယဝ်ႉလႄႈ မၼ်းၸၢႆးလႆႈပၢၵ်ႇထဵင်ဝႆႉ လွင်ႈတႃႇတေသႂ်ႇသွင်ႇၶွၼ်ႇၼၼ်ႉ ဝႃႈၸိူင်ႉၼႆဢေႃႈ။ ဝဵင်းမူႇၸေႊၼႆႉ ပဵၼ်ဝဵင်းဢၼ်တိတ်းၸပ်းၵၼ်တင်းမိူင်းၶႄႇၶႃႈၼေႃႈ၊ ပဵၼ်ဝဵင်းဢၼ်ၸုမ်းယိပ်းၵွင်ႈၵၢင်ႇ မီးၼပ်ႉႁူဝ်သိပ်းၸုမ်းသေ ၵႆႉၵႆႉမီးပၼ်ႁႃ လွင်ႈၽူႈလၵ်ႉၸၵ်းၶုတ်ႈ ၸူၼ် လွင်ႈႁႅမ် လွင်ႈႁဵတ်းတီႈၵၼ် လွင်ႈပွႆႇမၢၵ်ႇ လွင်ႈလွၵ်ႇငိုတ်ႈ မီးလွင်ႈထဵင်မေႃးၵၼ် လွင်ႈၵဵပ်းၶွၼ်ႇ ၸဵမ်ၸိူဝ်းၼႆႉလႄႈ ႁဵတ်းႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ဢမ်ႇမီးလွင်ႈၵႂႃႇမႃးထၢင်ႇႁၢင်ႈလွၼ်ႉလႅဝ်း လႆႈယူႇၸွမ်းလွင်ႈၵူဝ်ယူႇတႃႇသေႇၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ SSPP Info တၢင်ႇဝႆႉၼႆၶႃႈၼေႃႈ။ ထွမ်ႇၶၢဝ်ႇငၢဝ်းႁူဝ်ၼႆႉယဝ်ႉၵေႃႈ ပဵၼ်လွင်ႈတီႈလီတူၵ်းၸႂ်ၶႃႈၼေႃႈ ပီႈၼွင်ႉႁဝ်းၶႃႈ။ မၼ်းပွင်ႇဝႃႈ မၢင်တီႈမၢင်တွၼ်ႈၼႆႉၶႃႈၼေႃႈ မၢင်ၵေႃႉမၢင်ၵူၼ်းၼႆႉၵေႃႈ ယၢပ်ႇၶိုတ်းၵိၼ်းၸႂ် ယွၼ်ႉၵွပ်ႈပိူဝ်ႈဝႃႈ ႁႃၵိၼ်လဵင်ႉတွင်ႉယၢပ်ႇၶႃႈၼေႃႈ လေႃႇၶတ်းၸႂ်ႁႃငိုၼ်းႁႃတွင်းဝႃႈသင်ဝႃႈ ၸိူဝ်းၼႆႉႁဵတ်းၼႆၼေႃႈ။ ၵူၺ်းၵႃႈဝႃႈ တွၼ်ႈတႃႇၽူႈမၢၵ်ႈၵူၼ်းမီးၶဝ်လူး ဢမ်ႇလႆႈယၢပ်ႇ ဢမ်ႇလႆႈၽိုတ်ႇထၢင်ႇဝႃႈၼႆၵေႃႈ သမ်ႉၸိုဝ်ႈၼေႃႈ ပီႈၼွင်ႉၼေႃႈ။ ပေႃးမႃးတူၺ်းၼႆ ၵူၼ်းမၢၵ်ႈၵူၼ်းမီးၶဝ်ၼႆၵေႃႈ သမ်ႉလႆႈမႆႈၸႂ်ၼေႃႈ ၵူၼ်းၸူၼ်ၵူၼ်းႁဝ်းသင်ဝႃႈၸိူဝ်းၼႆႉထႅင်ႈႁဵတ်းၼႆၶႃႈၼႃႇ။ ၵေႃႈၸိူင်ႉႁိုဝ်ၵေႃႈ ယွၼ်းႁႂ်ႈပီႈၼွင်ႉႁဝ်းၶဝ် ယူႇလီလွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။